ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၼၢင်းလီၼေႃႈ။ ဢဝ်ငၢႆႈငၢႆႈၶႃႈၼႃႇ။ ယဝ်ႉၵေႃႈ ဢၼ်သဵင်ႈၵၢမ်ႇသုတ်းမုၼ်ၵၼ်ၼႆႉ ပဵၼ်ၽူဝ်ပီႈၼေႃႈ။ ဢေႃႈ ပဵၼ် ၸိုဝ်ႈဝႃႈႁိုဝ်ၶႃႈၵေႃႈၼႆႉ။ ဢၼုၵွၼ်းၼႆၶႃႈ။ ဢေႃႈ ဢၼုၵွၼ်း ၸၢႆးဢၼုၵွၼ်း ထဵၼ်းၶျႆးၼႆႉၼေႃႈ။ ထဵၼ်းၶျႆး။ ၸၢႆးဢၼုၵွၼ်း ထဵၼ်းၶျႆးၼႆႉ။ ဢေႃႈၶႃႈ။ ဢႃႇယုလႆႈၵႃႈႁိုဝ်ၶႃႈ။ 53 ၼႆႉဢေႃႈ။ 53 ပီယဝ်ႉၶႃႈၼေႃႈ။ ဢေႃႈၶႃႈ။ ၸၢႆးဢၼုၵွၼ်း ထဵၼ်းၶျႆးၼႆႉၼႆ ၵိူတ်ႇမိူဝ်ႈဝၼ်းထီႉ 28 ဝၼ်းၶႃႈၼေႃႈ လိူၼ်ထီႉ 2 ပီ 2516 ၼႆႉ ပဵၼ်ပီတၢင်း ပီသႃႇသၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈဝႃႈ ပီတၢင်းမိူင်းထႆးၶႃႈၼေႃႈ ပီထႆးၼႆႉၶႃႈၼေႃႈ။ ပီၼႆႉၵေႃႈ 2569 ၼႆႉ ဢႃႇယုၵေႃႈလႆႈမႃးယူႇတီႈ 53 ပီၼႆႉၶႃႈၼေႃႈ။ ယဝ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉလႂ်ၶႃႈၼႆႉ။ မိူဝ်ႈဝၼ်းထီႉ 8။ ဢေႃႈ ဝၼ်းထီႉ 8 ၶႃႈၼေႃႈ။ ဢေႃႈၶႃႈ။ သဵင်ႈၵၢမ်ႇသုတ်းမုၼ်တီႈလႂ်ၶႃႈၵေႃႈၼႆႉ။ ႁူင်းပႆႇသၼ်သၢႆးၼႆႉ။ ဢေႃႈ ႁူင်းပႆႇပၢၼ်ႇသၼ်သၢႆးၶႃႈၼေႃႈ။ ပဵၼ် ဢေႃႈၶႃႈ ယေႃးၵႃႇၸိူင်ႉႁိုဝ်ၶႃႈ။ ပဵၼ်ရူၵ်ႈဝႃးဝၢၼ် ပဵၼ်သဵၼ်ႈလိူတ်ႈၼႂ်းသမွင်တိပ်ႇၼႃႇ။ ဢေႃႈ ဢေႃႈ ပဵၼ် ဢွၼ်ႇၶႅင်ႇ ဢွၼ်ႇၶႅင်ႇ မၼ်းမီးရဵဝ်ႈမီးရႅင်း ဢၼ်ၼႆႉၶႃႈ။ ဢေႃႈ ပဵၼ်ရူၵ်ႈပဝ်ႇဝၢၼ်ၼႆႉၶႃႈၼေႃႈ။ တၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ပဵၼ်ရူၵ်ႈပဝ်ႇဝၢၼ် ရူၵ်ႈၶႆမၼ်းၼႆႉၶႃႈၼေႃႈ။ ရူၵ်ႈၶႆမၼ်းၼႆႉ ဢေႃႈ။ ပေႃးတၢင်းမိူင်းတႆးႁဝ်းၶႃႈ တေႁွင်ႉဝႃႈပဵၼ် ယေႃးၵႃႇယဵဝ်ႈဝၢၼ်ၶႃႈၼေႃႈ။ ယေႃးၵႃႇယဵဝ်ႈဝၢၼ် ယဵဝ်ႈၸဵမ်းၼႆႉၶႃႈၼေႃႈ။ ယဵဝ်ႈဝၢၼ် ယဵဝ်ႈၸဵမ်း ယေႃးၵႃႇၶႆမၼ်းၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ သမ်ႉလူမ်ႉၼႆႉၶႃႈၼႆႉ။ ဢေႃႈ သမ်ႉလူမ်ႉတူၺ်းၼႆႉ ဢေႃႈ။ လူမ်ႉတီႈႁူင်းယႃသၼ်သၢႆးၼေႃႈ။ ဢေႃႈၶႃႈ လူမ်ႉ။ ယဝ်ႉၵေႃႈ ဢဝ်ႁူဝ်လူင်းၽတ်းပိုၼ်ႉၼေႃႈ။ ဢေႃႈ ဢဝ်ႁူဝ်လူင်းၽတ်းပိုၼ်ႉ။ ဢေႃႈ ယဝ်ႉၵေႃႈ ၵေႃႈလႆႈဢဝ်သဵၼ်ႈလိူတ်ႈၼႂ်းသမွင်တႅၵ်ႇ။ ဢေႃႈ သဵၼ်ႈလိူတ်ႈၼႂ်းသမွင်တႅၵ်ႇ။ ႁူဝ်လူင်းၽတ်းပိုၼ်ႉ ယဝ်ႉၵေႃႈ သဵၼ်ႈလိူတ်ႈၼႂ်းသမွင်တႅၵ်ႇၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ပီႈၸၢႆးဢၼုၵွၼ်း ထဵၼ်းၶျႆးၼႆႉ ၶဝ်ႈသမႃႇၶျိၵ်ႈႁဝ်းမႃး လႆႈႁိုင်ယဝ်ႉၶႃႈၼႆႉ လၢႆပီယဝ်ႉ။ ဢေႃႈ 2 ပီပၢႆယဝ်ႉ။ ဢေႃႈ ၶဝ်ႈမႃးမိူဝ်ႈဝၼ်းထီႉ 15 ၼႆႉၶႃႈၼေႃႈ လိူၼ်ထီႉ 9 2567 ၼႆႉၶႃႈၼေႃႈ။ ဢေႃႈၶႃႈ။ ၸမ်တေထိုင် 2 ပီၶႃႈ။ ဢေႃႈ ပေႃးထႅင်ႈမိူဝ်ႈလဵဝ် လိူၼ်ထီႉ 6 ၶႃႈၼေႃႈ။ ဢေႃႈၶႃႈ။ ထႅင်ႈ 3 လိူၼ်ၼႆႉၵေႃႈ တေတဵမ် 2 ပီၼႆႉၶႃႈၼေႃႈ။ ဢေႃႈၶႃႈ။ ပွင်ႇ